ၵူၼ်းၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇၵႂၢမ်းမႃးလၢတ်ႈ ႁူႉပီႈငၢႆႈ ပၢႆးၸိူဝ်ႉၶိူဝ်းဝၢၼ်ႈမိူင်း ဝတ်ႉတႃႇသူလႄႈႁဝ်း။ ပႃးႁူႉသဝႃႇ တီႈလႂ်ၵႂႃႇ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃးယေႃးယွမ်းမႃးမႃး ပေဝႆႉတူၵ်းမႃးယေႃးပေႃးမႃးလႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုမ်ၶဝ်ႁွမ်းသွင် ယွၼ်းမွၵ်ႇလၢတ်ႈ ပၢႆးလွင်ႈလၢႆးမိုတ်ႈၵိုဝ်း ႁူႉၸၵ်းမူတ်းတၵ်းၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်ႇ သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅပ်းၽွင်ၼႂ်းၶႂၢင် ပွႆႇပၼ်ၶႃႈၸႂ်လႄႈ။ တီႈလႂ်လီၽိူမ်ႉ တီႈလႂ်လီထွၼ် ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇၸလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈ ၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရၢႆႇ ပေၶဝ်ႈၸူးၸမ် ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်း ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၼႃႈၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ သဵင်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း တင်းတိင်ႇဢွၵ်ႇယၢၼ် လွတ်ႈတၢင်းၸႃႉၽေးၶီႈ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်း ဢၼ်ႇတရၢႆႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽႆးဢႄႇၵႂၢင်ႈ တၢင်းမၢၵ်ႈမီးပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶူဝ်းၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႁုင်ႇ မုၼ်လႄႈၵုင်ႇတဵၼ်း တီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႆး သင်လႆႈမီးၸူးၶိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်းဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸလေးပၢၼ်ၵဝ်ႇ ယွၼ်ႉလႆႈၶုတ်းၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸၢင်ႈ လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႉၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈ ၵျူၵ်ႈၸွႆႈမုၼ်း ၸွႆႈသုၼ်းလႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႈၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး သႂ်ႇဢၢင်ႈဢၢၼ်း ၸိူင်ႉၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူႉ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃး မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တီႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ်ပႃး လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ႁူပ်ႉထူပ်းထိုၵ်းၺႃးၵၼ် ပေႃးပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈဢဝ် လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းလူင်ၵႂၢမ်းလွင်ႈ ၶူင်းလင်ႇၵႃႇၵပ်ႉပျႃႇ ၵႂၢမ်းတႆးပၢၼ်ၵဝ်ႇ လႆႈမႃးလွမ်မူၼ်ႈတွၼ်းၸႂ် ပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈပဵၼ်သႅင်ၾႆး ၽိင်ႈထုင်းပၢႆးမွၼ်း လၢႆးႁႂ်ႈၵွင်မွင်းသိူင်ႇပႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉ လွမ်မူၼ်ႈတွၼ်းၸႂ်ပၼ်ၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ထွမ်ႇတႅဝ်းငဝ်း တေႃႇထိုင်ပၢႆၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼႆႉၵေႃႈ ၶႃႈၸဝ်ႈပိုၼ်းတႆး ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ပေႃႈယိင်းမႄႈ ၵိုင်ႇဢႃႇႁွမ်ပႃး ၸဝ်ႈၶူးၸဝ်ႈဝႃႈ ၶုင်ၵမ်ယႃႇ တၢင်းသဵင်တၢင်းၼမ်။ သမ်ႉထႅင်ႈ သုရသတိ ထေႇဝီႇၸဝ်ႈၼၢင်း ၶႃႈပၢင်ႁွၼ်မႃး ၸွႆႈမႅင်ႇၺၢၼ်ႇ သဝ်းဢိူမ်ႈငိမ်းၸမ်။ ယၢမ်းၼႆႉၼႃႇ ၶႃႈတေသမ်ႉမီးၶေႃႈၵႂၢမ်းမႃးပျေႃႇ ၸႂ်မူၼ်ႈသိူဝ်းလူၺ်ႈ။ ႁႂ်ႈလႆႈထွမ်ႇသၺ်ႇၺႃႇ ၵႃႈပီႈၼွင်ႉႁွင်ႉတႂ်ႈ ၸိူဝ်းၸႂ်ဝဵင်းၽဵင်ႇႁူႉၵူႈၵူၼ်းၵူၼ်း။ လူၼ်ႉမူၼ်ႈသိူဝ်း မိူဝ်ႈၼႆႉ ၶႃႈမႃးၸပ်းလႅင်းၵႃႈ ႁႂ်ႈသႃႇယႃႇထႅင်ႈငဝ်းလေႃးပၢႆၶႃႈ ဢေႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၾူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ။ ပွင်ႇၸႅင်ႈလႅင်းပၼ် ႁူဝ်ထွမ်ႇတၢင်းၼႆႉ ပေႃႈၸေးလေးထွမ်ႇ ၵူႈမိူဝ်ႈၵူႈဝၼ်းၼေႃႈ။ ၼဵၵ်းတိတ်းတၢမ်းၶႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ယဝ်ႉၶႃႈ။ တေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလႂ်ဢေႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး။ တေၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်းဢေႃႈ။ တေၵႂႃႇႁူမ်ႈႁွမ်းပွင် လႆႈတီႈလႂ် ယူႇတၢင်းၼႆႉဢေႃႈ။ တွင်ႈထၢမ်တိုင်ပၢင် လႅၵ်ႈလၢႆႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၾူင်းၶႃႈ ပေႃႈၸေးလေးပၢၼ်ၵဝ်ႇ ပေႃးဢုပ်ႇဢူဝ်းၵၼ် ဢိတ်းဢိတ်းဢွၼ်ႇဢွၼ်ႇ မိူဝ်ႈၽွင်းယၢမ်းၽုၺ်ႇၵႂၢမ်းၵေႃႈ လႆႈယူႇၶႃႈ။ ၵူၺ်းၼႃႇဝႃႈ ပေႃးမီးလွင်ႈတိုင်ပၢင် ယိုၼ်းယၢဝ်းဢိတ်းၼိုင်ႈ 3 မိၼိတ်ႉ 5 မိၼိတ်ႉ 10 မိၼိတ်ႉၼႆၵေႃႈ ယွၼ်းႁႂ်ႈလႆႈပဵၼ် တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ်မႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ မၢင်ၵေႃႉၵေႃႈ တိုၵ်ႉတူၵ်းယူႇၼႂ်းတၢင်းလပ်းသိင်ႇၽိတ်းၶႃႈ၊ မၢင်ၵေႃႉၵေႃႈ လႆႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်း ၵၢမ်ႇၸႃႇတႃႇဝႃႇသၼႃႇ ထုၵ်ႇၵျိူၵ်ႈလႆႈၵူဝ်းၵႂၢႆႇ ၼပ်ႉယမ်ယဝ်ႉၵေႃႈ ဝိၼ်ႇဝၢႆႇၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း လူင်းဢလၢင်းၵေႃႈ မီးဢမျၢတ်ႈၼမ်ႉထွၼ်း ပုၼ်ႈၽွၼ်းၵႂႃႇ ပိူဝ်ႈဝႃႈ ၵၢမ်ႇၸႃႇတႃႇဝႃႇသၼႃႇပဵၼ်ၵူၼ်း လႆႈယူႇၼႂ်းၵႄႈၵၢင်တၢင်းႁိူင်း ပိူင်သႂ်ႇၸႂ်ၸႅတ်ႈတၢင်ႇ တၢင်းလႅင်းပၢင်ႇ ႁူပ်ႉထူပ်းၺႃးၵဵဝ်ႇၸႃး လႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႂၢႆႇ ၶွင်တႄႉတႄႉမႃးတႆႈ ႁဵတ်းႁႂ်ႈလႆႈယူႇပႃးတႂ်ႈတၢင်းမဵတ်ႉတႃႇ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ တင်းသူတင်းႁဝ်း ပၢၼ်ပဵၼ်ၵူၼ်း ႁႂ်ႈလႆႈပဵၼ်ၵူၼ်းလီၵူၼ်းလဝ်း ပၢၼ်ၵူၼ်းႁဝ်း ႁႂ်ႈမီးၸေးၸုင်ႇတဵမ်ထူၼ်ႈ ၵူႈသမ်ႇၵူႈလွင်ႈၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉ ၸိူဝ်ႉၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽႂ်ၸပ်းတဵၼ်းတႆႈလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း တင်းမိူင်းတႆးလႄႈမိူင်းထႆး ၵူမ်ႈၵွမ်ႈၼွမ်းဝႆႈၶႃႈ။ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵၼ်ဝႆႉယဝ်ႉၼေႃႈ။ ၼႂ်းပၢင်ပွႆးပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄး ၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ မိူဝ်ႈၽွင်းယၢမ်းဢယွႆႇ ဢႃႇယုဢသၢၵ်ႈၸဝ်ႈႁဝ်းၶႃႈ လႆႈ 88 ပီၼၼ်ႉၼႆလႄႈ တႄႇဢဝ်ဝၼ်းမိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉ ၸဝ်ႈႁဝ်းလွၼ်ႇၵႂႃႇ ပဵၼ်ၽွင်းယၢမ်းလႆႈ 49 ပီယဝ်ႉၶႃႈ။ ၶၢပ်ႈႁၢင်ႈတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇလၢၼ်ႇ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်းယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇမီးၽေးၶဵၼ်ဢၼ်ႇတရႄႇ တႃႇတီႈတေယႃႉတဝ်ႈၵဝ်း တေႃႇၵူၼ်းၼႂ်းမိူင်းၶူင်းၵၢင်။ ပေႃးႁွတ်ႈၽႅဝ်မႃး ဝၼ်းထီႉ 3 လိူၼ်မီးၼႃး ၵူႈပီပီ လိူၼ်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီၼႆႉ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းထီႉ 3 လိူၼ် 4 မႂ်ႇၶိုၼ်ႈ 15 ၶမ်ႈ လိူၼ် 4 မူၼ်း ၼႂ်းပီသႃႇသၼႃႇ 2569 ဝႃႇ ၶႅမ်ႉလီၼႃႇ တႃႇဝုၼ်ႇပုၼ်ႈၽွၼ်း ၵုင်ႇၵုၼ်းမုၼ်ငဝ်း ပႃႇရမီႇၸဝ်ႈႁဝ်းၶႃႈ ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽၢႆႇဢုပ်ႉပိူင်ႇၽၢႆႇသင်ႇၶႃႇ မဵတ်ႉတႃႇႁႂ်ႈၶဝ် ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ပွႆးၵိၼ်ယႂ်ႇတၢၼ်းလူင် ပွႆးၵုသူဝ်ႇယႂ်ႇၵုသူဝ်ႇလူင် မႃးမဵတ်ႉတႃႇႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်သၢင်ႈ တႃႇၼပႃႇရမီႇၸွမ်းၵၼ်ၶႃႈ။ ထိုင်ၽွင်းယၢမ်း ၽူႈယႂ်ႇၵူၼ်းလူင်လႄႈ သြႃႇသမႃး ၽုၺ်ႇၽၵ်းတူသဵၼ်ႈတၢင်း ၽုၺ်ႇၵိဝ်ႇၽုၺ်ႇတၢင်း ပဵၼ်သႅင်ၽႆးထွင်ႇ ပိူင်းပၼ်သဵၼ်ႈတၢင်း တႃႇၵူၼ်းၼႂ်းမိူင်းၶူင်းၵၢင် လႆႈယဵပ်ႇလႆႈၶၢမ်ႈလႆႈပႆၼႆၵေႃႈ ၶတ်းၸႂ်ၶႃႈၼေႃႈ။ ၼိုင်ႈပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်းၶႃႈ။ ပေႃးထိုင်ၽွင်းယၢမ်းပိူၼ်ႈပိၵ်ႉပႅတ်ႈ ဢိုတ်းပႅတ်ႈ ႁဝ်းၵေႃႈဢမ်ႇလႆႈႁဵတ်းသၢင်ႈသၢင်ႈပွင် ၼႂ်းပၢၼ်ၵူၼ်း။ ပေႃးလႆႈႁဵတ်းသၢင်ႈသၢင်ႈပွင် ပၢၼ်ပဵၼ်ၵူၼ်းႁဝ်းၶႃႈ ဢယွႆႇပၢၼ်ပဵၼ်ၵူၼ်း ႁဝ်းဢမ်ႇၸႂ်ႈဝႃႈတေဢယွႆႇ ဢႃႇယုဢသၢၵ်ႈတေလႆႈယူႇပဵၼ်ပၢၵ်ႇပီႁဵင်ပီ ပီႈၼွင်ႉႁဝ်းၶႃႈ ၵႅပ်ႉလဵဝ်ၵူၺ်း ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉတိုၵ်ႉႁၼ်ၵိူတ်ႇမႃး ၵႃႈလၢႆပီၵူၺ်း ႁၼ်ထႅင်ႈၵမ်း ႁူဝ် ပဵၼ်ဝႃႈတၼ်းပဵၼ်မၢဝ်ႇယဝ်ႉ ပဵၼ်ဝႃႈတၼ်းပဵၼ်သၢဝ်ယဝ်ႉ ႁၢႆလၢႆၵႂႃႇၵႅပ်ႉလဵဝ် 2-3 ပီ ႁၼ်ထႅင်ႈၵမ်း ႁူဝ် ပိူၼ်ႈပေႃးလႆႈၽူဝ်သထေး ပိူၼ်ႈပေႃးလႆႈမေးသထေးၵၼ်ယဝ်ႉ ပိူၼ်ႈပေႃးမီးလုၵ်ႈလၢင်းလုၵ်ႈလၢၼ်ၵၼ်ယဝ်ႉ ႁဵတ်းၵႂႃႇႁဵတ်းမႃး ယူႇၸွမ်းၵၼ်မႃး ႁူဝ်ပေႃးႁွၵ်ႇ ၶဵဝ်ႈပေႃးဝၢင်းယဝ်ႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵၢၼ်လီၵွင်းမူးၵုသူဝ်ႇ ႁဵတ်းလႆႈ သၢင်ႈလႆႈ ပွင်လႆႈ ၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ ၼိူဝ်ၸၢတ်ႈပၢၼ်ၵူၼ်း မၢင်ၵေႃႉၽၢၼ်ၶႃႈ ပီႈၼွင်ႉႁဝ်းၶႃႈ ၽၢၼ်ႁၢင်ႈၽၢၼ်ငဝ်း ပၢၼ်ၵူၼ်းႁဝ်း ၽၢၼ်ၽႅဝ်ဢုၵ်ႉၸႃႇပိၵ်ႉၸေး မၢင်ၵေႃႉၽၢၼ်ၽႅဝ်ၽူဝ် မၢင်ၵေႃႉၽၢၼ်ၽႅဝ်မေး မၢင်ၵေႃႉဢုၵ်ႉၸႃႇပိၵ်ႉၸေးၼႆႉ ဢလူဝ်း ၶူဝ်းလဵင်းၸုမ်ႇလဵဝ်ၼႆႉ သႂ်ႇတေႃႇပေႃးတေႃႇၸူဝ်ႈတေႃႇပၢၼ်ၼႃႇ တေၵႂႃႇပၢင်ပွႆးလႂ်ၵေႃႈ ၼုင်ႈၶူဝ်းလဵင်းၸုမ်ႇၵဝ်ႇၼၼ်ႉၵေႃႈ မီးႁႅင်းလႃႇ ပၢၼ်ဢွၼ်လႆႈႁဵတ်းသၢင်ႈသၢင်ႈပွင်ဝႆႉလူး။ ၵူၺ်းၼႃႇဝႃႈ ပေႃးပၢၼ်ၵူၼ်းႁဝ်းၵႃႈ မိူဝ်ႈပဵၼ်ၵူၼ်းယူႇ ႁဝ်းႁဵတ်းသၢင်ႈသၢင်ႈပွင်ဝႆႉ ႁဝ်းတေလႆႈၸႂ်ႉၸၢမ်ႇလူး။ ၵႂၢမ်းတႆးႁဝ်း ပူႇႁဝ်းၼၢႆးႁဝ်း လၢတ်ႈဝႆႉယူႇတႃႇသေႇလူး။ မိူဝ်ႈၼႆႉႁဵတ်းဝႆႉ ထႃႈမိူဝ်းၼႃႈတေၸၵ်းလႆႈၸႂ်ႉၸၢမ်ႇ၊ ပီၼႆႉႁဵတ်းဝႆႉ ထႃႈပီတၢင်းၼႃႈ တၵ်းတေလႆႈၸႂ်ႉၸၢမ်ႇ၊ ၸၢတ်ႈၼႆႉႁဵတ်းဝႆႉ ထႃႈၸၢတ်ႈတၢင်းၼႃႈ ႁဝ်းၶႃႈတေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီ ၵုသူဝ်ႇလႄႈ ဢၵုသူဝ်ႇ တေၸႂ်ႉလႆႈၸၢမ်ႇလႆႈ ပိတ်ႉၸုပၼ်ႇ ဢၼႃႇၵၢတ်ႈ။ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ မိူဝ်ႈၼႆႉဢမ်ႇႁဵတ်း ထႃႈပီၼႆႉဢမ်ႇႁဵတ်း ထႃႈမိူဝ်းၼႃႈပီတၢင်းၼႃႈ၊ ၸၢတ်ႈၼႆႉဢမ်ႇႁဵတ်းဝႆႉ ထႃႈၸၢတ်ႈတၢင်းၼႃႈ ၵေႃႈဢမ်ႇလူဝ်ႇလႆႈ တႃႇတီႈတေမီးမိူၼ်ၼင်ႇပိူၼ်ႈ မၢင်ၵေႃႉ ၸွင်ႇႁၼ်ၶႃႈ ၵိူတ်ႇမႃး တမ်းပႆႇတၼ်းလႆႈႁဵတ်းဢၢင်ႈသၢင်ႈပွင်ဢီႈသင်၊ တမ်းပႆႇႁူႉလမ်ႁူႉလႅင်၊ တမ်းပႆႇႁူႉၵတ်းႁူႉမႆႈ၊ တမ်းပႆႇလႆႈသၢင်ႈတႃႇၼ၊ တမ်းပႆႇလႆႈၵျၢင်ႉၵမ်ၼႂ်းသီႇလ၊ တမ်းပႆႇလႆႈႁူႉၽႃႇဝၼႃႇ လႆႈလူႉႁၢႆတၢႆပႅတ်ႈၵႂႃႇဢွၼ်တၢင်း။ ၵမ်းလိုၼ်းသုတ်း လူႉႁၢႆတၢႆပႅတ်ႈ ၵႂႃႇယူႇၼႂ်းမိူင်းၽီၵေႃႈပဵၼ်ၽီ ၽၢၼ်ပီႈၽၢၼ်ၼွင်ႉ လႆႈတုၵ်ႉလႆႈယွၼ်း လႆႈၵႂႃႇဢီးႁႂ်ႈပိူၼ်ႈတူၵ်းတၢင်းလူႉတၢင်းသုမ်း၊ ဢီးပိူၼ်ႈတူၵ်းၼမ်ႉဝႃႈ ဢီးၵႃးႁႂ်ႈၽႃႇၵၼ်ဝႃႈ လႆႈလူႉႁၢႆတၢႆပႅတ်ႈဝႃႈ ႁဵတ်းဝူတ်ႈၵၢမ်ႇတၢင်းတီႈဢမ်ႇလီထႅင်ႈ ပဵၼ်ၽီၵေႃႈ လႆႈၸွၼ်ၵိၼ်ၸွၼ်ယူႇၼႂ်းမိူင်းၽီထႅင်ႈ။ ၼၼ်ႉၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း ဢမ်ႇလႆႈႁဵတ်းဢၢင်ႈသၢင်ႈပွင်ဢီႈသင်ဝႆႉလူး။ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇၼႂ်းၵႂၢမ်း လီယူႇၼႂ်းတြႃး ၵူၼ်းၵၢမ်ႇမၢၵ်ႇၵွၵ်ႇႁႅင်ႈ လႆႈယိၼ်းဢေႃႈၼေႃႈ ယၢမ်ႈၶႆႈၼႄပၼ်ယဝ်ႉ။ ၵၢမ်ႇမၢၵ်ႇၵွၵ်ႇႁႅင်ႈၼႆႉ ဢမ်ႇၸႂ်ႈဝႃႈ မၢၵ်ႇၵွၵ်ႇႁႅင်ႈလၢႆလၢႆၶႃႈ။ မၢၵ်ႇၵွၵ်ႇတီႈမၼ်းႁႅင်ႈၼၼ်ႉ မၼ်းၵိုတ်းၵႃႈမဵတ်ႉမၼ်းမဵဝ်းလဵဝ်ၶႃႈ။ ၵၢမ်ႇၸတႃႇၶွင်ၵူၼ်း ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း ၸၢတ်ႈလႂ်ပၢၼ်လႂ် ဢမ်ႇႁဵတ်းဢၢင်ႈသၢင်ႈပွင်ဝႆႉသင်သေမဵဝ်း။ ပၢၼ်ပဵၼ်ၵူၼ်း ဢမ်ႇမီးသႃႇသၼႃႇယူႇၼႂ်းမၢၵ်ႇႁူဝ်ၸႂ်သေလႄႈ တေႁဵတ်းတေလူႇၵၢပ်ႈဢၢပ်ႈလွင်ႈလႂ်ၵေႃႈ ပဵၼ်ဢၼ်သေလၢႆယူႇတႃႇသေႇ။ ၵွပ်ႈဢၼ်ၼၼ်ႉလူးမေႃႈ ၵွပ်ႈဢၼ်ၼႆႉလူးမေႃႈ ၵွပ်ႈၵေႃႈဢမ်ႇလႆႈယူႇမေႃႈ ၵွပ်ႈပေႃႈၵေႃႈဢမ်ႇပဵၼ်မေႃႈ ၵွပ်ႈပေႃႈၵေႃႈၽၢၼ်မေႃႈ မႄႈၵေႃႈတုၵ်ႉၶမေႃႈ ၼႄၵႂႃႇၵူႈသမ်ႇၵူႈလွင်ႈ။ တိၼ်မိုဝ်းၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင် မီးၸေႉၸုင်ႇၵူႈသမ်ႇၵူႈလွင်ႈ။ ဢမ်ႇၶတ်းၸႂ်ၵျိူဝ်းၸႃးတႃႇတီႈတေ ၶတ်းၸႂ်မူၼ်ႉမႄး ႁႂ်ႈမၼ်းလီသေဢွၼ်တၢင်းသေၵဝ်ႇ။ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းပဵၼ်ၵၢမ်ႇၸတႃႇမၢၵ်ႇၵွၵ်ႇႁႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ တၢၼ်ႇတီႈလႆႈၽူဝ်တီႈလီ မေးတီႈလီ ၼႃႈၵၢၼ်တီႈလီ လုၵ်ႈလၢင်းတီႈလီ ပေႃႈလဵင်ႉမႄႈလဵင်ႉတီႈလီလီၼၼ်ႉ ပိူၼ်ႈၶုၵ်းၶူၼ်ႉဝူၼ်ႉလႆႈ။ ၵွပ်ႈပိူဝ်ႈဝႃႈ တေႁဵတ်းဢီႈသင်ၵေႃႈ ပဵၼ်တၢင်းသေလၢႆ။ တေၵႂႃႇႁဵတ်းဢီႈသင်ၵေႃႈ ၼႄႁိမ်းႁွမ်း၊ ၵမ်းပေႃးပဵၼ်ၽူဝ်ၵေႃႈၼႄမေး ပဵၼ်မေးၵေႃႈၼႄၽူဝ် ပဵၼ်ပေႃႈမႄႈၵေႃႈၼႄလုၵ်ႈလၢင်း ပဵၼ်လုၵ်ႈလၢင်းၵေႃႈၼႄပေႃႈ ပေႃႈမႄႈၵေႃႈၼႄ ၸိူဝ်းၸဝ်ႈပဵၼ်ပူႇပဵၼ်ၼၢႆး ၸိူဝ်းၸဝ်ႈပဵၼ်ၸိူဝ်ႉပဵၼ်ၶိူဝ်း ၵဝ်ၼႆႉၶိူဝ်းၽၢၼ်လူးမေႃႈ ၵဝ်ၼႆႉၶိူဝ်းႁၢင်ႈၸႃႉလူးမေႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်တီႈလႆႈႁဵတ်းႁၢင်ႈသၢင်ႈပွင် သၢင်ႈတႃႇၼပႃႇရမီႇ ၼႂ်းပၢၼ်ၵူၼ်းဢၼ်ဝႃႈၼၼ်ႉ မၼ်းတေပဵၼ်ၵုသူဝ်ႇၽွၼ်းလီ တီႈၽဵဝ်ႈသဵၼ်ႈတၢင်း တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရလႄႈ တႃႇႁဝ်းၶႃႈတေလႆႈၵႂႃႇၸႂ်ႉၸၢမ်း ၼႂ်းဢၼႃႇၵတ ၼႂ်းဢၼႃႇၵတ်ႈမိူဝ်းၼႃႈ ၼၼ်ႉပဵၼ်ပုၼ်ႈၽွၼ်းလီၶႃႈ။ ႁူမ်ႈႁွမ်းပွင်တၼ်းၶိုတ်းယူႇၶႃႈ ၼႂ်းၽွင်းယၢမ်းလိူၼ်ပၢႆဢိတ်းဢိတ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် လႆႈလိုဝ်ႈလႆႈၵိုတ်းၵေႃႈ ပႃးၵၼ်ၵႂႃႇႁူမ်ႈႁွမ်းပွင်ၶႃႈ။ ပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈယႂ်ႇၵူၼ်းလူင် ပဵၼ်ပေႃႈၵူၼ်းမႄႈၵူၼ်းၼႆၵေႃႈ ယႃႇပေလိုမ်းၶႃႈ။ ႁဝ်းလူဝ်ႇဢွၼ်ႁႃ ဢွၼ်ႁူဝ်ထူဝ်းတၢင်း ၸၵ်းၸုင်ဢဝ်လုၵ်ႈလၢင်း လႆႈသၢင်ႈပႃႇရမီႇ ႁႂ်ႈၶဝ်ႁဵတ်းႁၢင်ႈသၢင်ႈပွင်ၸဵမ်လဵၵ်ႉၶႃႈ။ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ တူဝ်လဵၵ်ႉၵေႃႈ တေလႆႈတႄႇ တေလႆႈတင်ႈ တေလႆႈမီးတီႈၼင်ႈတီႈၵွၼ်း တီႈၼွၼ်းတီႈယူႇ တီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၶုၵ်းၶူၼ်ႉဝူၼ်ႉလႆႈဢွၼ်တၢင်း မၼ်းၵေႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီဢွၼ်တၢင်း။ မၢင်ၵေႃႉ ဢယုဢသၢၵ်ႈ ပေႃးလႆႈ 60 70 80 တမ်းပႆႇႁူႉလွင်ႈပွင်ႇၸႂ်ၸႃႉၸိူဝ်းၼႆႉၵေႃႈ တၢင်းယၢပ်ႇၵိၼ်းၵေႃႈ တေၼမ်သေပိူၼ်ႈ ဢမ်ႇလႆႈသဵၼ်ႈၼႄ ပီႈၼွင်ႉႁဝ်းၶႃႈ။ ႁဵတ်းလႆႈဢွၼ်တၢင်းၵေႃႈ တေလႆႈႁူပ်ႉထူပ်းၽွၼ်းလီဢွၼ်တၢင်း တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၸၼေႇ ဝၼ်းသဝ် ထီႉ 24 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇ ၵႃႉပဵၼ်ဝၼ်းလီဝၼ်းၵျႃႉ ႁူၵ်းပၼ်ႇၶိုၼ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး တေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး လွင်ႈၼႆႉလီငိူင်ႉဝႄႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ် ၶဝ်ႈမႂ်ႇဢဝ် ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် တီႈတေလူႇလိူၼ် 3 မူၼ်းၼႆႉၼေႃႈ လူႇၶဝ်ႈမႂ်ႇၼမ်ႉမႂ်ႇ ပွႆးၶဝ်ႈယႃႇၵူႉလိူၼ် 3 ပွႆးၶဝ်ႈလမ်လိူၼ်မူၼ်း တေမူၼ်းဝၼ်းတၼင်းလႃႇ ဝၼ်းၸၼ်ထီႉ 2 ၼႂ်းလိူၼ်ႁူဝ်တီႈ 2 ၼႆႉၶႃႈ တေပဵၼ်လိူၼ် 3 မူၼ်း ပီႈၼွင်ႉတႆးႁဝ်းၼေႃႈ။ မိူဝ်ႈၼႆႉ ဢမ်ႇပႆႇလီတေၶဝ်ႈမႂ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီ တွၼ်းၼႃႈ ႁူၵ်းပၼ်ႇၶိုၼ်ႈ 6 ၶမ်ႈ ပဵၼ်ပုၼ်ႈၽွၼ်းလီ ၶီႇႁိူဝ်းၶမ်းၵႂႃႇၵႃႉ ဢွၵ်ႇတႃႇပႆတၢင်းၵႆၵေႃႈ လႆႈလီၼႃႇၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင် ဢလူဝ်းလူဝ်း ၶီႇတူၵ်းသႂ်ႇၼင်ႇပၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈထႅင်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းထႅင်ႈ ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႂ်ႈၵေႃႇတင်ႈပူၵ်းတင်ႈၶွင်ႁဝ်းပႃး။ ၶိင်ႇၼႃႇလီႇၵွင်မွင်းယၢမ်းမႅတ်ႇ ႁူပ်ႉထူပ်းၺႃးၼင်ႇပၢတ်ႇ 26 ၸိဝႃႇလၸႃႇယၢမ်း ယၢမ်းပဵၼ်မင်ႇၵလႃႇတႃႇ လူင်းမိုဝ်းႁဵတ်းႁႅၵ်ႈ တေလီတေမႅတ်ႈ တေတူဝ်းတေတွၼ်းၵႂႃႇၼႃႈ လႆႈၼမ်မိူၼ်ၼင်ႇ လႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း။ ႁွင်ႉၶႂၼ်ၶႂၼ်ၵေႃႈမႃး မိူဝ်ႈၼႆႉ ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၸူဝ်ႈမိူဝ်ႈၼႆႉၶႃႈ ၶၢမ်ႇသၢင်ႇၺၢပ်ႈၸၢင်း လႆႈလီၼႃႇၶႃႈ။ တေမၵ်းမၼ်ႈမၼ်ႈၵိုမ်းယူႇၼႂ်း ၽြႃးတြႃးသင်ႇၶႃႇ ပဵၼ်ပုၼ်ႈၽွၼ်းလီၼႃႇ။ လွင်ႈၶၢမ်ႇသၢင်ႇၺၢပ်ႈၸၢင်းမိူဝ်ႈၼႆႉ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ၼႂ်းမိူင်းလေႃးၵ လေႃးၵီႇယ လေႃးၵုတ်ႉတရ တေၸႃႉႁဵတ်းတၢင်းသၢင်ႈပွင်မိူဝ်ႈၼႆႉ တေမီးၵူၼ်းၸွႆႈထႅမ်ၵမ်ႉထွၵ်ႈတင်းၼမ် ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တုၵ်းယွၼ်းတီႈတေၵပ်းသိုပ်ႇၽူႈယႂ်ႇၵူၼ်းလူင် လွင်ႈဝႂ် လွင်ႈၶႅပ်းထူဝ်ႇၼဝ်ႈ လွင်ႈဝႂ်ၵႅမ်တူဝ် တူဝ်ၽႂ်ၸႂ်မၼ်း လွင်ႈၼႃႈၵၢၼ် တုၵ်းယွၼ်းတႃႇတီႈတေႁႂ်ႈႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ မိူဝ်ႈၼႆႉၶႅမ်ႉၼႃႇၶႃႈ။ သူးတွင်းတိူင်ႇၶႃႈ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ တႃႇတီႈတေလႆႈပုၵ်ႉၸေႃႇ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈၽိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်းသွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ သၢႆမႁႃႇမဵတ်ႉတႃႇယႂ်ႇလူင်ၼႆႉ ပေႃးပဵၼ်တီႈၵၢၼ်တီႈၵျွင်း ဝဵင်းၵဵင်းမႆႇ ပုၵ်ႉၸေႃႇလႆႈ ႁူမ်ႈႁွမ်းၽွင်းပိတ်ႉၸေးဝုတ်ႉထုငိုၼ်းလႆႈ တီႈလဵဝ်ၵူၺ်းၶႃႈ။ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇလႆႈ ႁူမ်ႈႁွမ်းၽွင်းလႆႈ တီႈမႄႈပႃႈဝၼ်းၼႃး ၼႃႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ၵၢမ်ႇၸတႃႇဝႃႇသၼႃႇ တၢၼ်ႇလူႇၵၢပ်ႈဢၢပ်ႈႁႅင်း ႁဵတ်းႁၢင်ႈသၢင်ႈပွင်လွင်ႈလႂ် ၸႂ်ဢမ်ႇပႆႇၸႅတ်ႈၸၢင်ႇ တၢင်းလႅင်းပၢင်ႇဢမ်ႇပႆႇမီးၼမ် ၶႂ်ႈတွင်ႈထၢမ်လၢင်းၵျၢင်ႉတၢင်းၵမ်လီၵေႃႈ ဢုပ်ႇဢူဝ်းတိူင်းပၢင်တီႈ မၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇလႆႈ ႁူမ်ႈႁွမ်းၽွင်းပိတ်ႉၸေးဝုတ်ႉထုငိုၼ်းလႆႈ တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ႁိမ်းၵၼ်ၼၼ်ႉၶႃႈ။ ၵႂႃႇတီႈသႅင်ႇမႃႇလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ႁႂ်ႈပီႈၼွင်ႉႁဝ်းၶႃႈ ဢဝ်ဝုတ်ႉထုငိုၼ်း သႂ်ႇထူင်သႂ်ႇထွင်း ၸႃႇဢဵၵ်ႇပိၵ်ႉ ႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ႁဝ်းၸႃႇတိမိူင်းလႂ် ထွမ်ႇတၢင်းလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၶႂ်ႈတႅမ်ႈမၢႆၽူင်းမႃးပၼ်ပႃးၵေႃႈလႆႈ တႅမ်ႈသႂ်ႇတီႈၼႃႈထူင်ထွင်း။ မီးလွင်ႈၶႂ်ႈဢုပ်ႇဢူဝ်း တွင်ႈထၢမ်တိူင်ႇပၢင်ႇလႅၵ်ႈလၢႆႈ တၢင်းတီႈလႆႈႁူပ်ႉထူပ်းၺႃး တၢင်းၵဵဝ်ႇၸႃး တီႈလႆႈဢွင်ႇပွင်ဝႃႈ တႃႇႁဝ်းတေမႃးၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် လႆႈႁူပ်ႉထူပ်းဢၼ်ၼၼ်ႉၼေႃႈ ပေႃႈၸေးလေး။ ႁဝ်းၶႃႈတေတႅမ်ႈပဵၼ်လိၵ်ႈတႆးပၢၼ်ၵဝ်ႇ တႆးပႃႇလိ တႆးပၢၼ်မႂ်ႇ တႅမ်ႈပဵၼ်လိၵ်ႈထႆး လိၵ်ႈဢင်းၵိတ်ႉဢေႃႈ လႆႈၶႃႈ တႅမ်ႈမႃးၼႂ်းထူင်ထွင်း တီႈႁဝ်းပွင်ဝုတ်ႉထုငိုၼ်းၼၼ်ႉၶႃႈၼေႃႈ။ ဢဝ်ပဵၼ်ဝုတ်ႉထုငိုၼ်းမဵဝ်းလဵဝ်ၶႃႈ ဢမ်ႇလႆႈဢဝ်ဢုၵ်ႉၸႃႇပိၵ်ႉၸေးတၢင်ႇမဵဝ်း ႁူမ်ႈႁွမ်းပွင် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေၶိုင်ပွင်လႆႈငၢႆႈ ပေႃးႁဝ်းတၢင်ႇမဵဝ်းမႃးႁူမ်ႈႁွမ်းပွင် ဢလူဝ်း ၵူၼ်းတေႃႉတၢင်ႇမၼ်း ဢေးလူလုၵ်ႈဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼႂ်းပၢင်ပွႆး ၵူၼ်းမၼ်းၵိုၼ်းၶႃႈ ပေႃးႁဝ်းတေႃႉၵႂႃႇၼႆႉ မၼ်းယၢပ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းမၼ်းၵိုၼ်းၼမ်တၢၼ်ႇ မၼ်းပဵၼ်ၼင်ႇၼႆၶႃႈ။ ပေႃးပဵၼ်ဝုတ်ႉထုငိုၼ်းယဝ်ႉ ႁဝ်းၶႃႈၵေႃႈဢဝ်ငိုၼ်းၼႆႉ ၵႂႃႇဢဝ်ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် တီႈမႂ်ႇမႂ်ႇ ၼမ်ႉၼူမ်းၵၢမ်ႇတီႈမႂ်ႇမႂ်ႇ ၵႂႃႇလႅၵ်ႈဢဝ်ငိုၼ်းဝႂ်မႂ်ႇမႂ်ႇ ဢလူဝ်းလူဝ်းလူဝ်း ၵႂႃႇဢဝ်ႁဵတ်းပဵၼ်တူၼ်ႈငိုၼ်း လႅင်ၸၢင်းႁၢင်း တမ်းယူႇၼႃႈၵၢင်ပၢင်ဝၢင်းၵျွင်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ လႆႈလူႇတူၼ်ႈငိုၼ်း လႆႈပဵၼ်ၸဝ်ႈတႃႇၼ သင်ႇၵၢၼ်း ၶဝ်ႈသၢၼ် သပိတ်ႈ လႆႈလူႇၸွမ်းၵၼ်တင်းသဵင်ႈ။ ႁဝ်းမီးငိုၼ်းၸွႆႉ ငိုၼ်းႁဵင် ငိုၼ်းသွင်းသေတႃႉၼႆၵေႃႈ လႆႈႁူမ်ႈႁွမ်းပွင်ၵၼ် ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ပီႈၼွင်ႉသၼ်ပႃႇတွင်း မႄႈဝၢင်း ႁူမ်ႈႁွမ်းပွင်လႆႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း ၵႂႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတီႈမေႃႉ ယူႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ယဝ်ႉ ပီႈၼွင်ႉတၢင်းသၼ်ပႃႇတွင်း ၸႃႉၸိူဝ်းၼႆႉ ၸူမ်းၸွမ်းၶႃႈ။ ႁဝ်းၶႃႈတေၵႂႃႇႁူမ်ႈႁွမ်းပွင် ဢဝ်ပေႃးၸေးလေး ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီးယုင်ႈႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉ လႆႈႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼႆႉၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပုၵ်ႉၸေႃႇႁူမ်ႈႁွမ်းပွင်လႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ႁူမ်ႈႁွမ်းပွင်တီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈၼေႃႈ တၢင်းမိူင်းပၢႆး တီႈသႅင်ႇၼၢင်းသၢင်းလုင်းလွင်း လုင်းလွမ်ၶႃႈ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉၼိူဝ်လွႆၼေႃႈ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 3 မႂ်ႇ မီးဝၼ်းမိူဝ်ႈၼႆႉၶႃႈ ဝၼ်းၸၼေႇ ဝၼ်းသဝ် ထီႉ 24 လိူၼ် 3 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႈႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ႁူၵ်းပၼ်ႇၶိုၼ်ႈ။ ဝၼ်းဢင်းၵႃႇ ဝၼ်းၵၢၼ်း ထီႉ 27 လိူၼ် 3 မႂ်ႇ ၶိုၼ်ႈ 9 ၶမ်ႈ ၵျႃႇသပတေး ဝၼ်းၽတ်း ထီႉ 29 လိူၼ် 3 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဢေႃႈ။ ဝၼ်းၸၼေႇ ဝၼ်းသဝ် ထီႉ 31 လိူၼ် 3 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း ၵွပ်ႈပိူဝ်ႈတၢင်းႁိူင်းပိူင်းသႂ် လိူၼ် 3 မူၼ်း ပွႆးၶဝ်ႈယႃႇၵူႉ လိူၼ် 3 ပွႆးၶဝ်ႈလမ် လိူၼ်မူၼ်း တေၵႂႃႇမူၼ်း ႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် ထီႉ 2 ၼႂ်းလိူၼ်ႁူဝ်ႇထီႉ 2 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 မူၼ်း ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၶႃႈ တၢင်းမၢၵ်ႈတၢင်းမီး ပိုတ်ႇၽုၺ်ႇ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇၼၼ်ႉ တေမီးၸူၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈပၼ် ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵူဝ်းၵႆႇ ၽႆးၸပ်းတဵၼ်းတႆႈ ၵျႃႇသပတေး ဝၼ်းၽတ်း ထီႉ 29 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလူး။ မီးႁၢင်ႈမႃးသၢၼ်ၶတ်းဝႆႉယူႇ ၼင်ႇႁိုဝ်ပိူၼ်ႈတေႁူႉၸၵ်းသုတ်ႉၶၢႆႉပၼ် ႁႂ်ႈၵၢမ်ႇၸတႃႇႁဝ်း တေႁူပ်ႉထူပ်းၺႃး ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈ။ ၵျႃႇသပတေး ဝၼ်းၽတ်း ထီႉ 29 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ ၸၼေႇ ဝၼ်းသဝ် ထီႉ 31 13 ၶမ်ႈ ပေႉၵူႈၸိင်ႇၼႃႈမိူင်း ဝိၼ်ဝၢႆႇၵႂႃႇတၢင်းလႂ်သေတႃႉၼႆၵေႃႈ ၵႂႃႇၼႃႈၽၢႆႇတၢင်းၸၢၼ်း တၢင်းတႂ်ႈ တၢင်းတူၵ်း တၢင်းဢွၵ်ႇ တၢင်းၼိူဝ်သေတႃႉၼႆၵေႃႈ ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈဢၢပ်ႈပၼ် ၵႅဝ်ႈသႅင်ငိုၼ်းၶမ်း တႃႇဝုၼ်ႇပုၼ်ႈၽွၼ်း ယုၵ်ႉတိၼ်တမ်း ပေႉၵူႈၸိင်ႇၼႃႈမိူင်း 13 ၶမ်ႈ 29 လႄႈ 31 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ လိူၼ် 3 မူၼ်း ယႃႇပေလႆႈၵၢတ်ႇလႆႈၵျႃႇ 1 ပီမီးၼိုင်ႈပွၵ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 2 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်း မႄႈတႅင်ၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မိူဝ်ႈလဵဝ် ႁဝ်းၶႃႈၸူႉတုမ်မႃး ႁႂ်ႈပုၵ်ႉၸေႃႇ ႁႂ်ႈႁူမ်ႈႁွမ်းပွင်လႆႈတီႈလဵဝ်ၵူၺ်းၶႃႈ။ တီႈဝၢၼ်ႈမႄႈၼႃႉ တီႈၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ပုၵ်ႉၸေႃႇလႄႈ ႁူမ်ႈႁွမ်းပွင်လႆႈ ယူႇယၢၼ်ၵႆၵၼ်ၼင်ႇၼႆၵေႃႈ ၼႅတ်ႈႁူမ်ႈႁွမ်းပွင်ဝႆႉဢွၼ်တၢင်းၶႃႈၼေႃႈ။ ႁဵတ်းဢွၼ်တၢင်း ဝူၼ်ႉဢွၼ်တၢင်း လႆဢွၼ်တၢင်း ၸၢမ်ႇဢွၼ်တၢင်း ၸႂ်ႉဢွၼ်တၢင်း ၵိၼ်ဢွၼ်တၢင်း ဢိမ်ႇဢွၼ်တၢင်းပိူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ မိူဝ်ႈလဵဝ်ပိူၼ်ႈႁွင်ႉဝႃႈ ႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈၶႃႈ။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်းယွၼ်းႁပ်ႉလူၶၢမ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇ ႁူမ်ႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ မိူဝ်ႈၵႆႈ ၶႃႈလိုမ်းထၢမ်ပေႃႈ ဝႃႈၶႃႈထၢမ်ၵႂႃႇၶဝ် မိူဝ်ႈၵႆႈၼႆႉဝႃႈ ၵႂႃႇႁဵတ်းဝႂ်ၶပ်ႉၶီႇ ၵွႆႈမႃးသဵၼ်းၼႆၶႃႈဝႃႈ ဝၼ်းလႂ်တေလီၶႃႈၼၼ်ႉ ၵႂႃႇၸူးၽူႈယႂ်ႇၶဝ် တေႁဵတ်းဝႂ်ၶပ်ႉၶီႇၶႃႈၼႆ။ လုၵ်ႈၵိူတ်ႇဝၼ်းႁင်ၵေႃႈၼၼ်ႉ။ ဢေႃႈ ၵိူတ်ႇဝၼ်းပုတ်ႉဢေႃႈၶႃႈ။ ဝၼ်းပေႃးတေႃႇႁူႉဝၼ်းပုတ်ႉၼႆၼေႃႈ။ ဢေႃႈၶႃႈ။ ပေႃးတေၸႃႉၵႂႃႇႁဵတ်းၼႆၵေႃႈ မိူဝ်ႈၼႆႉမၼ်းတၼ်းၼေႃႈၼေႃႈ။ ဢေႃႈၶႃႈ။ တၼ်းၼေႃႈ ၵိူတ်ႇဝၼ်းပုတ်ႉၼႆၵေႃႈ ဝၼ်းထီႉ 29 ဢႃႈလုၵ်ႈ ဝၼ်းထီႉ 29 လႆႈလီၼႃႇ။ ဢေႃႈၶႃႈ ဝၼ်းထီႉ 29 လိူၼ်ၼႆႉၶႃႈၼေႃႈ။ ဝၼ်းထီႉ 29 ပဵၼ်ဝၼ်းၵဝ်ႈၵွင် ဝၼ်း 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼႃႇလုၵ်ႈ။ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ၶႃႈတေၵႂႃႇပုၵ်ႉၸေႃႇတႅၼ်းပေႃႈ တီႈဝဵင်းၵုမ်ၵမ် ပိုတ်ႇဢေႃႈၶႃႈ မိူဝ်ႈၼႆႉၼေႃႈ။ ဢေႃႈ ပိုတ်ႇၶႃႈ ၵႂႃႇပုၵ်ႉၸေႃႇလႄႈလုၵ်ႈ ၵူမ်ႈတၼ်းပိူၼ်ႈၼေႃႈလုၵ်ႈၼေႃႈ။ ဢေႃႈၶႃႈ ၶႃႈ ၼၼ်ႉၶႃႈ တေပုၵ်ႉၸေႃႇ ၵႂႃႇပုၵ်ႉၸေႃႇတႅၼ်းၼႆလႄႈ တေႁူမ်ႈႁွမ်းပွင်ပေႃႈၶႃႈ။ တႅမ်ႈမႃး ၸိုဝ်ႈသဵင် တင်းပေႃႈတင်းမႄႈ တင်းလုၵ်ႈတင်းလၢၼ်ၼႃႇလုၵ်ႈၼႃႇ။ သႃႇထု ဢၼုမေႃးတၼႃႇၼႃႇလုၵ်ႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ သႃႇထုၶႃႈ။ ၶႃႈ။ ႁႄႇလူဝ်ႇၶႃႈ ဝႃႈႁိုဝ်ၵေႃႈ မႂ်ႇသုင်လုၵ်ႈ။ ဢေႃႈ ဢၼ်မိူဝ်ႈဝႃး ဢူးတႆႈတဵၼ်းၵႂႃႇလႄႈ မၼ်းၸေႃႈ ဢၼ်မၼ်းလီၸိူင်ႉၼႆဢႃႈ လူဝ်ႇႁဵတ်းၸိူင်ႉႁိုဝ်ဢႃႈ။ မၼ်းပဵၼ်ၼင်ႇႁိုဝ် လႅမ်ႈလႂ်လႃႇလုၵ်ႈ။ ဢၼ်တဵၼ်းမၼ်းၵေႃႈ လပ်းၸွမ်းၸိူင်ႉၼႆဢႃႈ တႆႈၵေႃႈ လပ်းၸွမ်းဢႃႈ။ လႅမ်ႈၽၢႆႇသၢႆႉၼႆ ၽၢႆႇၶႂႃလုၵ်ႈ။ လႅမ်ႈၽၢႆႇၼႆႉဝႃႈမႄႈ ၽၢႆႇၶႂႃဝႃႈ။ ဢေႃႈ ၽၢႆႇၶႂႃ လႅမ်ႈမႅတ်ႉတႃႇၸေႈလိူင်ၼေႃႈလုၵ်ႈၼေႃႈ။ ၵူၼ်းလုၵ်ႈဝၼ်းႁင်လႃႇ တီႈယူႇၼႂ်းၼၼ်ႉလုၵ်ႈ။ ဢူးၵိူတ်ႇဝၼ်းသုၵ်းဢေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းၼႆၼေႃႈ။ ဢသၢၵ်ႈၵႃႈႁိုဝ်လႃႇလုၵ်ႈ။ 29 ၶႃႈ။ ဢသၢၵ်ႈ 29 ၼႆၼေႃႈ။ ၵူႈပွၵ်ႈၼႆႉ လုၵ်ႈၸွင်ႇဢဝ်ငိုၼ်းဝႆႉၸွမ်းတူဝ်ၼမ်ႁိုဝ်ၼႆ ၵႂႃႇၵၢတ်ႇၵႂႃႇလႄႇ တီႈၼၼ်ႈတီႈၼႆႈၼႆ။ ဢေႃႈ ၼမ်ယူႇၶႃႈ။ ပေႃးပဵၼ်လႆႈ ပေႃးၸိူင်ႉၼၼ်ဝႃႈ လုၵ်ႈဢဝ်ငိုၼ်းၸွမ်းတူဝ် ၵႂႃႇၵမ်းမိုၼ်ႇၵမ်းသႅၼ်ၸိူဝ်းၼႆႉ လုၵ်ႈဢဝ်ယွမ်းလူင်းမႃးဢိတ်းၼိုင်ႈ ၼႂ်းၽွင်းယၢမ်းတႄႇၼႆႉ တေႃႇထိုင်လိူၼ်မူၼ်းၼႃႇ။ ဢေႃႈၶႃႈ ဢေႃႈ။ ယႃႇပေဢဝ်ငိုၼ်းဝႆႉၸွမ်းတူဝ်ၼမ်ၵူၺ်းၼႃႇ။ ဢေႃႈၶႃႈ။ ႁႂ်ႈမၼ်းယွမ်းလူင်းမႃးဢိတ်းၼိုင်ႈ ၸိူင်ႉၼၼ်ဝႃႈ လုၵ်ႈယႃႇပေဢဝ်ငိုၼ်းသႅၼ် ငိုၼ်းႁၢင်ႈဝႆႉၼႂ်းတူဝ်ၼမ်ၼႆၼေႃႈ။ လုၵ်ႈၵေႃႈယွမ်းမႃးဢိတ်းၼိုင်ႈ လုၵ်ႈၵေႃႈတေၵႂႃႇသိုဝ်ႉၵုၼ်ႇမႃးၼႄႇ ၵႂႃႇၵႃႉၵႂႃႇၶၢႆၼႄႇ ၸိူဝ်းၼႆႉၼေႃႈလုၵ်ႈၼေႃႈ။ ဢေႃႈၶႃႈ။ ၵႃႈၼၼ်ႉၵူၺ်းၼႃႇ ၽေးၶဵၼ်ဢၼ်တရၢႆႇတၢင်ႇမဵဝ်း မီးႁၢင်ႈၼေႃႈလုၵ်ႈၼေႃႈ။ ဢူးလူဝ်ႇသိုဝ်ႉမႃးတႆႈမႂ်ႇ။ လိူၼ်မူၼ်းၼႆႉ မိူဝ်ႈၼႆႉလႆႈ မိူဝ်ႈၼႆႉလႆႈလုၵ်ႈ လုၵ်ႈၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ။ ဢေႃႈၶႃႈ ၸႂ်ႈ။ လႆႈ လႆႈ လႆႈလုၵ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်။ ဝၼ်းၼၼ်ႉ ဢူးၵႂႃႇ ပူႇၸႃႇမႃးတႆႈမိူဝ်ႈၼႆႉ ထႅင်ႈၵေႃႈလႆႈၼေႃႈ။ လႆႈဢေႃႈ လႆႈဢေႃႈလုၵ်ႈ လႆႈၶႃႈလုၵ်ႈ။ ဢေႃႈၶႃႈ။ ဢေႃႈၶႃႈ ယိၼ်းလီလုၵ်ႈ။ ယိၼ်းလီၶႃႈ။ မႂ်ႇသုင်။ မႂ်ႇသုင်ၶႃႈ။ ၶုၵ်းၶိုမ်ႈၸႂ်ထိုင် ယၢၼ်ႁိုင်မိူင်းႁဝ်း မႃးသဝ်းသၢင်ႈမိူင်း ပိူၼ်ႈႁဵတ်းၼႃႇၼႆ။ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းတႃႇၼ တၢင်းလီ ၵွင်မူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင်ၵၼ်ဝႆႉ ပေႃးၼႃႇမ ၸိုဝ်ႈသဵင် ဝတ်ႉထုငိုၼ်း မႃးႁွတ်ႈမႃးၽႅဝ်ၶဝ် ပေႃႈၸေးလေးၵေႃႈ တေယွၼ်းမဵတ်ႉတႃႇမင်ႇၵလႃႇပၼ် ၵုၼႃႇမ ၸိုဝ်ႈသဵင် ႁႂ်ႈတေဝတႃႇ သြႃႇသမႃး တီႈလူလွမ်လုမ်းလႃး ၵၢမ်ႇၸႃႇတႃႇ ဝႃႇသၼႃႇ တူဝ်ၸႂ်ပၢႆးဝူၼ်ႉ တူဝ်ၽႂ်ၸႂ်မၼ်း လႆႈဢၼုမေႃးတၼႃႇ သႃႇထုၸွမ်းႁဝ်းၶႃႈသေလႄႈ ႁႂ်ႈၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ယူႇၵႂႃႇၵိၼ်ၵႂႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇ ႁူမ်ႈႁွမ်းပွင်လႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းႁႅင်ဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ ၵွႆးၼႃႇ ၼႂ်းၽွင်းယၢမ်း 4-5 လိူၼ်ၼႆႉ ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈ ၶွင်သဵၼ်ႈတၢင်း ၸူဝ်ႈၵႅပ်ႈၸူဝ်ႈၵမ်း ပိူၼ်ႈတိုၵ်ႉႁဵတ်းႁိူၼ်းမႂ်ႇ ႁဵတ်းသႅင်ႇမႂ်ႇယူႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တင်းၼႃႈႁူင်းႁဵၼ်း ႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ႁူမ်ႈႁွမ်းပွင်ပုၵ်ႈၸေႃႇလႆႈ တီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 3 မႂ်ႇ ၶၢႆႉတီႈယူႇတီႈၵိၼ်ၶႃႈ မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 27၊ ၵျႃႇသပတေး ဝၼ်းၽတ်းတီႈ 29၊ ၸၼေႇ ဝၼ်းသဝ်တီႈ 31 ၼႆႉ ၶၢႆႉတီႈယူႇတီႈၵိၼ်ၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈ ဝၼ်းဢၢင်ႇၵႃႇတီႈ 27 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵျႃႇသပတေး ဝၼ်းၽတ်းတီႈ 29၊ ဝၼ်းၸၼေႇ ဝၼ်းသဝ်တီႈ 31 ၸႃႉၸိူဝ်းၼႆႉ လဵင်ႉၸဝ်ႈတီႈၸဝ်ႈတၢင်း ၼွၵ်ႈဝႃႈၼင်ႇၼႆ လဵင်ႉၶွင်လိပ်းၶွင်ၶႅဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆးဢဝ်ၸူၵ်ႈဢဝ်လၢပ်ႈၵၼ် မီးဝၼ်းတီႈ 29 လႄႈ 31၊ 11 ၶမ်ႈလႄႈ 13 ၶမ်ႈ ၶႅမ်ႉလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ။ ပီႈၼွင်ႉပုင်းထုၼ် မိူင်းၵူဝ်း မိူင်းလဵၼ်း မိူင်းပူး မိူင်းပဵင်း ပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ပုၵ်ႈၸေႃႇလႆႈ ႁူမ်ႈႁွမ်းပွင်လႆႈ တီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်းၵူၼ်း ဝၼ်းၸၼေႇ ဝၼ်းသဝ်ၶႃႈ တီႈတေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၵူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းဝၼ်းၸၼေႇ ဝၼ်းသဝ် ၺႃးဝၼ်းၸၼေႇ ဝၼ်းသဝ် ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ ပိုၵ်ႉမၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီမူၼ်ႇထွမ်ႇမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်ၵိုင်ႇလိူင်ႇ ၼမ်လိူင်ႇၵိုၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ၸႂ် သီလႅင်သီၶွင်ႇ သီၶမ်းသီလိူင် ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ်ၶႃႈ။ မိူၼ်ၼင်ႇပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇ ပွႆးၵိၼ်ယႂ်ႇတၢၼ်းလူင်လႄႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႉတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈပုၵ်ႉၸွတ်ႇၵူႈမိူဝ်ႈၵူႈပွၵ်ႈ။ မိူဝ်ႈလဵဝ် သုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸွတ်ႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယူႇတၢင်းၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးဢေႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေး ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ၼမ်ၼမ်ဢေႇဢေႇ။ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇၶႃႈဢေႃႈ။ မႂ်ႇသုင်ၶႃႈပေႃႈ။ ငိုၼ်းႁွမ်းလူႇသင်ႇၵၢၼ်းၵထိင်ႇ ၵူႈပီၼႆႉ လိူၼ်ထီႉ 1 ၼႆႉ ႁွမ်းလႆႈဢေႃႈၶႃႈၼေႃႈ။ ဢိူဝ်ႈ ႁွမ်းလႆႈၶႃႈ တေလၢတ်ႈမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ၶႃႈထူဝ်းႁႃပေႃႈဝၼ်းၼၼ်ႉၵေႃႈ ပေႃးဢမ်ႇတၼ်း ၵေႃႈလႄႈဝႃႈ တွင်ႈထူဝ်းလႆႈထႅင်ႈမိူဝ်ႈၼႆႉလူးၼႆ။ ဢူဝ်ႈ ၵူၼ်းမီးၵုသူဝ်ႇ ဝႃႇသၼႃႇမၼ်းတိုၼ်းထိုၵ်ႈ တႃႇတေလႆႈၵဵဝ်ႇၵပ်းၵၢၼ်ၵုသူဝ်ႇၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈတေႁႂ်ႈၼွင်ႉၶႃႈ ၵႂႃႇႁွမ်းဝႆႉပၼ်။ ၶႃႈယူႇတီႈတၢင်းၶဵင်းမႆႇ ပူႇၶမ်းၼႆႉ ဢေႃႈ တႄႇဝႃႈၼွင်ႉၶႃႈယူႇတၢင်းထႅဝ်ပရတူႇၶဵင်းမႆႇၶႃႈၼႆႉ။ ဢိူဝ်ႈ တေၵႂႃႇဝတ်ႉၽြႃးသိင်ၼႆႉ ၵေႃႈဝဵင်းၵုမ်ၵၢမ်။ ၵႂႃႇဝတ်ႉၽြႃးသိင်ၼႆႉ ဢေႃႈ။ လႆႈ လႆႈလူး ဢၼုမေႃးတၼႃႇ သႃႇထုလူး။ ဢေႃႈၶႃႈ ၶႃႈတေတႅမ်ႈၼႃႇမႃးၸိုဝ်ႈၶႃႈႁေ တင်းလုၵ်ႈၶႃႈႁေ တင်းၼွင်ႉၶႃႈ ႁွမ်းၸွမ်းၵေႃႈ တႄႇပေႃးႁွမ်းၵေႃႈ ၶႃႈတေႁႂ်ႈသႂ်ႇပိူဝ်းထူဝ်းၶႃႈႁေ။ ဢိူဝ်ႈ လီ လီ လီလုၵ်ႈ ဢၼုမေႃးတၼႃႇ။ ဢေႃႈၶႃႈ ၵေႃႈၶဝ်ႁွမ်းၵေႃႈ မီးသၢမ်ၵေႃႉ ပီႈၼႃႉလၢၼ် တင်းလုၵ်ႈၶႃႈႁေ။ ဢေႃႈၶႃႈ လုၵ်ႈ ဢေႃႈၶႃႈလုၵ်ႈ။ ၸဝ်ႈမႃးၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢူၺ်း တူၵ်းၵိၼ်ၼမ်ႉၼႃႈပိူၼ်ႈၵူၺ်းၼႆႉ ပေႃးယိုင်ႈဢိူင်ႇဢိူင်ႇ။ ပေႃးဢမ်ႇၸႂ်ႈသေ လုၵ်ႈၶိင်းၵၢင်ႉၶိင်းၵႄႇ ပွင်ဢွၼ်ထၢမ်မိူင်း ႁဝ်းတေတိုၼ်းဢဝ်ၶဝ်ႈႁဵၼ်းၸဝ်ႈႁဵၼ်းၶေႃၼႆဢေႃႈ။ လူမ်းထူင် လူမ်းထူင် တီႈၼွႆႉသႂ်ႇၼႂ်းၼွင်ၼႆႉ ၶွင်ပိူၼ်ႈတင်းႁူႉမီးၵေႃႈ လွမ်ၶျွင်း ၼမ်ႉဢမ်ႇၼွင်းသင်ႇသင်ႇ မီးၶႅပ်းမႃးၶမ် မၢၵ်ႇႁိၼ်လႃႈမၢၵ်ႇလႃႈၼေႃႈ မိူဝ်ႈၼႆႉၶႆႈၵၢင် ၽၢတ်ႇယၢၼ်ၵိုင်ႇ။ ၽူႈယူႇသူဢမ်ႇႁၵ်ႉပႅင်း လႅင်ယိင်းၼွင်ႉတဵမ်ပိုင်း သူၸၢင်ႈမႃးလၢတ်ႈၵၼ် ယွၵ်ႇၵဝ်ယဝ်ႉႁဵၼ်းသင်လႃႇၼေႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၶွမ်ႈၼွမ်းဝႆႈ သႃႇထု ဢၼုမေႃးတၼႃႇၶႃႈ။ မိူဝ်ႈၽုၵ်ႈ တေၵႂႃႇႁူမ်ႈႁွမ်းပွင်ဝႆႉ ပေႃႈၸေးလေး ၵူမ်ႈတၼ်းၶိုတ်းပိူၼ်ႈၶႃႈၼႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမၼ်း ပူၼ်ႉၽႂ်းၼႃႇ ၵမ်းၵေႃႈမိူင်းလႅင်း ၵမ်းၵေႃႈလပ်းသိင်ႇ ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်း ဢေႃႈ ပေႃႈၸေးလေး ၸူမ်းၸွမ်းၶႃႈ။ ပီႈၼွင်ႉဝဵင်းၵဵင်းမႆႇ ႁူမ်ႈႁွမ်းပွင် ပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈ တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ သင်ႇၵၢၼ်းသၢင်ႈပႅင်ႇ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၼေႃႈ 29 လႄႈ 31 လွင်ႈၸုင်လၢပ်ႈ ယဝ်ႉၵေႃႈ ဝၼ်းလိူၼ်သၢမ်မူၼ်း တၼင်းလႃႇ ဝၼ်းၸၼ်တီႈ 3 ဝၼ်းၸၼ်တီႈ 2 ၵၼ်တေႃႇတေႃႇၶႃႈ ၼႂ်းလိူၼ်ႁူၺ်တီႈ 2 ၼၼ်ႉဢေႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၼႆႉၶႃႈ ပုၵ်ႉၸေႃႇလႆႈ ႁူမ်ႈႁွမ်းပွင်လႆႈ တီႈလၢင်ႉၶိူဝ်း တီႈသႅင်ႇၼၢင်းၼၢင်း လၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်ႉၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်။ ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉ တၢင်းမိူင်းတႆးၶႃႈ ပုၵ်ႈၸေႃႇလႆႈ ယဝ်ႉၵေႃႈ ႁူမ်ႈႁွမ်းပွင်လႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ ထီႉ 25 ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 3 မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇ တႃႇတီႈတေၵႂႃႇၵၢၼ်ၵႂႃႇၵျွင်း ႁပ်ႉၶႃႈမဝ် တႃႇၼတၢင်းလီ ၵွင်းမူးၵုသူဝ်ႇ သၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈၵႂႃႇၵၢၼ်ၵႂႃႇၵျွင်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2124 ပီဢင်းၵိတ်ႉ 2026 ၶႃႈ။ ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ယဝ်ႉၵေႃႈ လိူၼ် 3 ဢၼ်ဝႃႈၼၼ်ႉၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ၶႃႈႁဝ်းပဵၼ်ၵူၼ်းတၼင်းၼူၺ်ႇ တၼင်းလႃႇ တေတႆႈတဵၼ်းၼႂ်းလိူၼ် 3 ၸွင်ႇလႆႈ လီၵူဝ်းၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႇ ၵွပ်ႈပိူဝ်ႈဝႃႈ ဝၼ်းပႅတ်ႇဢၼ်ဝႃႈၼၼ်ႉ ပေႃးႁူပ်ႉထူပ်းၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ လီႁဵတ်းႁႅၵ်ႈလႆႈလီၶႃႈ။ မိူၼ်ၼင်ႇတၼင်းလႃႇ ဝၼ်းၸၼ်ထီႉ 2 လိူၼ် 3 မူၼ်း ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းပွႆးၶဝ်ႈယႃႇၵူႉလိူၼ် 3 ပွႆးၶဝ်ႈလၢမ်လိူၼ်မူၼ်း ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ပႃး ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉ လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉပႃး ၵွပ်ႈပိူဝ်ႈႁူပ်ႉထူပ်းၺႃးပဵၼ်ဝၼ်းမႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ်။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီဢမ်ႇလႄႇ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၵဵဝ်ႇၸႃႉၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ ၸိူဝ်းၸႃႉဢဵၼ်းဢၢၼ်းတီႈတေလႆႈသၢင်ႈတႃႇၼ ၵႂႃႇႁူမ်ႈႁွမ်းပွင်လႆႈ ၼႂ်းဝၼ်းမိူဝ်ႈၽုၵ်ႈ ၸိူဝ်းၸႃႉလႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းၺႃးတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ႁႂ်ႈလႆႈယူႇလူၺ်ႈတေႃႇ ႁႂ်ႈလႆႈယူႇလူၺ်ႈၸွမ်းလုၵ်ႈလၢၼ် ႁႂ်ႈလႆႈယူႇလူၺ်ႈတၢင်းၼႃႈၵၢၼ် တီႈမီးတၢင်းတဵတ်ႈယဵၼ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းၵၼ်ၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်သေလႄႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။